ထႆးယႃႈၵႃႇႁၢပ်ႇ မၢႆ 1။ မိူဝ်ႈၽွင်းပူၼ်ႉမႃးၼၼ်ႉ မီးမိူင်းမိူင်းၼိုင်ႈ ၸိုဝ်ႈဝႃႈ ၸၼ်ႇထဝၸီႇရၵၢမ်ႇ၊ ဢိၵ်ႇတင်းမီးၸဝ်ႈႁေႃၶမ်း ၸိုဝ်ႈဝႃႈ ၽယႃးၸၼ်ႇထဝၸီႇရၼႆ။ မၼ်းၸဝ်ႈပူၵ်းပွင်ဝၢၼ်ႈမိူင်း ၸွမ်းလူၺ်ႈမဵတ်ႉတႃႇထမ်ႇမတြႃး 10 ပိူင်ယူႇ။ ၵူၺ်းၵႃႈ ဝၢႆးသေမၼ်းၸဝ်ႈ လႆႈလူႉၵႂႃႇယဝ်ႉၸိုင် ၵွပ်ႈဢမ်ႇမီးၼေႃႇတႅၼ်းၶိူဝ်းလႄႈ ပဵၼ်ဢၼ်လွင်ႈၼၵ်းၸႂ် တွၼ်ႈတႃႇဢမၢတ်ႈၶဝ်တႄႉတႄႉဝႃႈဝႃႈ။ ၵူၺ်းၵႃႈ မိူဝ်ႈၽွင်းၼၼ်ႉ ၸုမ်းဢမၢတ်ႈၶဝ် ၸင်ႇဢုပ်ႇၵုမ်ၵၼ် ပၼ်တၢင်းႁၼ်ထိုင်ၵၼ်ဝႃႈ သင်ပႆႇလႆႈၸဝ်ႈႁေႃၶမ်းၼႆၸိုင် တေပႆႇသၢင်ႈၵဵဝ်ႇၼႆယူႇယဝ်ႉ။ ဢမၢတ်ႈလူင်ၶဝ် ၸင်ႇပူင်ၶေႃႈၵႂၢမ်းလူင်းဝႃႈ တေဢဝ်ၼႆႉၵႂႃႇ ၼႂ်းမိူင်းၸၼ်ႇထဝၸီႇရၵၢမ်ႇၼၼ်ႉ တေႁဵတ်းပွႆးသၢင်ႈၵဵဝ်ႇၶုၼ်ႁေႃၶမ်းၸဝ်ႈ ဢိၵ်ႇတင်း ႁဵတ်းပွႆးလိူၵ်ႈႁႃ ၽူႈမီးဢူႈမုၼ်ယႂ်ႇ တွၼ်ႈတႃႇမႃးပဵၼ်ၸဝ်ႈႁေႃၶမ်း ၼႂ်းမိူင်းၸၼ်ႇထဝၸီႇရၼႆယူႇယဝ်ႉ။ တေဢဝ်ၼၼ်ႉမႃး ၼႂ်းမိူင်းၸၼ်ႇထဝၸီႇရၵေႃႈ ပဵၼ်ပွႆးႁိုၼ်ႁိုၼ် ၵူႈၶိုၼ်းၵူႈဝၼ်း။ ၼႂ်းပၢင်ပွႆးၼၼ်ႉၸမ်ႉ မီးပၢင်ၶေႉၶဵင်ႇ ၽၼ်းလႅဝ်းၽၼ်းလၢပ်ႇ တွၼ်ႈတႃႇႁႃၽူႈၵတ်ႉၶႅၼ်ႇသေဢမ်ႇၵႃး ပၢႆမီးပႃးတင်းၵႃႈတင်းဝႅၼ် တင်းမူၼ်ႈၵျေႃႇ ၵူႈၸိူဝ်ႉၵူႈပိူင်ယူႇယဝ်ႉ။ ၵူၺ်းၵႃႈ ၼႂ်းပၢင်ပွႆးၼၼ်ႉ လိူၵ်ႈလိူၵ်ႈသမ်ႉမီးၵႃလူင်တူဝ်ၼိုင်ႈ မႃးသိုပ်ႇၶၢဝ်ႇဢဝ်ၼႂ်းမိူင်းၼႆႉယူႇယဝ်ႉ။ သိုပ်ႇပႂ်ႉတူၺ်းထႅင်ႈ ၽယႃးၵႃႇႁၢပ်ႇ မၢႆ 2 ၶႃႈ။ သင်ဝႃႈ ဢူၺ်းၵေႃႉၶဝ် ၵျိူၵ်ႈၸိူင်းႁူဝ်ၼႆႉၸိုင် ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းပၼ်ႁႅင်း ၸုမ်းၶႆႈပိုၼ်းႁဝ်းၶႃႈ။